ဝၼ်းၼႆႉၵေႃႈ ႁိူၼ်းလုင်းၸၢႆး 6 ပီၸဝ်ႈၼႃႇ ၵေႃႈယူႇတၢင်းပုၼ်ႉၼႃႇၶႃႈယဝ်ႉ။ ဢမ်ႇလႆႈၶၢႆႉဢဝ်ၶႃႈၼႃႇ ယူႇၵၼ်ၼႆႉ လုင်းၸၢႆး လုင်းၸၢႆး မီးႁိူၼ်းဢဝ်ၶႃႈၼေႃႈ။ ယူႇလႄႈၼေႃႈ မၼ်းပၢင်ႇဢဝ်ၼေႃႈ ႁိူၼ်းၼႆႉ။ လုင်းၸၢႆး ပူႇၸၢႆး လုင်းၸၢႆးဢႃႈ။ ဢေႃႈ ၶႃႈယူႇၵႅမ်ႇလမ်လႄႈ ဢေႃႈ ၼႆႉၶႃႈ ၵျွင်းတၢင်းၶဝ်ႈ ဝၢၼ်ႈတူင်ႈတူႉ ၼႆႉၵေႃႈ တႄႉမီးတူႉပႃႇမိူင်းထႆး မႃးယူႇဝႆႉပႃးၼႃႇ။ ဝႆႉသုင်သၢႆၶျၢၵ်ႈၶိူင်ႈ ၼႃႇ။ ဢေႃႈ ဝႆႉသုင်သၢႆၶျၢၵ်ႈၶိူင်ႈ ဢဝ်ပိူၼ်ႈၵေႃႈလိုမ်းဢႃႈ။ ပီ 1996 ဢေႃႈ ပီငရၢႆးလူင် ၵၢၼ် บึงกาฬ โอ้ มาไกลมากเลย หลวงพี่พูดไทยใหญ่ได้บ้างไหม ได้นิดนึง ได้นิดนึงเนาะ อ๋อ เก่งมากครับ เก่ง ဢၼ်ၼၼ်ႉၼႃႇ ဢေႃႈ ၼႆႉ တီႈၽၢႆသၢင်းၵျၢၼ်ႇမၼ်းၸဝ်ႈဢၼ်ၼၼ်ႉၼေႃႈ ပႆတီႈပႆၵမ်ႇမထၢၼ်း ပေႃးလိူင်ႈတိူၵ်ႈတိူင်ႈဢၼ်ၼၼ်ႉမၼ်းၸဝ်ႈ ဢေႃႈၶႃႈ ၼႆႉၵွင်းမူးၵဝ်ႇၼေႃႈ ပၢၵ်ႇပီပၢႆဢၼ်ၼႆႉၼႃႇ ၵွင်းမူးတူင်ႇၸူးၼႆႉၶဝ် ၵျွင်းၵေႃႈပဵၼ်ၵျွင်းၵဝ်ႇ တေမွၵ်ႈလၢႆပၢၵ်ႇပီယဝ်ႉၼႆ ၶူးၵျွင်းၼႃႇ။ 138 လႄႈၼႃႇ။ 138 လႄႈၼေႃႈ။ 1244 ၶူႈ။ ဢေႃႈ ပီတႄႇပထမၼႃႇ။ ဢေႃႈ ၽႃႉ 1342 ၼႆႉ မႄႈၵုမ်းၼႆႉၼႃႇ။ ဢေႃႈ ဢေႃႈ โอ้ ห้องท่านสวยงามมาก นี่แหละครับ พระนักปฏิบัติอย่างแท้จริงครับผม ၶဝ်ႁဵၼ်းၵၼ်ၼၼ်ႉၼႃႇ ႁဵၼ်းၽႃႇသႃႇတႆးၼၼ်ႉၼႃႇ။ ဢေႃႈ မီးၼေႃႈ။ မီးဢေႃႈ။ မီးၼေႃႈ။ တီႈပဵၼ်ၽၢႆႇထႆးဝႃႈ ႁူႉၼႃႇ ၵေႃႈတေၶႂ်ႈႁူႉတူဝ်လိၵ်ႈဢၼ်ၶွင်ႁဝ်း ၶွင်တႆးငၢႆႈႁဝ်းၼၼ်ႉ။ ဢေႃႈ မီးၵႃႈ။ ဢၼ်ၼႆႉ မႃးၵေႃႈမႃးလၢႆၼေႃႈ ႁဝ်းၵေႃႈမႃးၸွႆႈထႅမ်ပႃး ပီႈၼွင်ႉၵိၼ်းတဵမ်သူၼ်ႁဝ်းႁႄႉ သွင်ႁိူၼ်းၼႆႉ ဢၼ်တီႈဝၢၼ်ႈၼွင်လူမ်ၶႃႈ ၼႂ်းၶူဝ် လုင်းၸၢႆးဢႃႈ။ မၼ်း ဢၼ်ဝႂ်မၢၵ်ႇပၵ်းၼႆႉ တိူၼ်းတိူၼ်းၼႆႉ။ မၼ်းယူႇၵႃႈၼႆႉၼႃႇ ဝၼ်းၼၼ်ႉၸဝ်ႈ မၼ်းၶၢႆႉယူႇ။ ဢူဝ်းႁူဝ်း ၸဝ်ႈ တင်းတူဝ်ၸဝ်ႈဢၢႆႈ တင်းမၢၵ်ႇၶိူဝ်သူမ်ႈဢႃႈ။ မၢၵ်ႇၶိူဝ်သူမ်ႈ။ မၢၵ်ႇၶိူဝ်သူမ်ႈ။ မႄႈ ဝၢၼ်သုတ်းၼၼ်ႉၼႃႇ ၶႂ်ႈမႃးၼႃႇ မီးပႃမူတ်းၼႆႉၼႃႇ။ မႄႈ ၸဝ်ႈၶူးသီႇ ၸဝ်ႈၶူးသီႇႁူဝ်။ ၸဝ်ႈၶူးသီႇ ၸဝ်ႈၶူးသီႇႁူဝ်။ ၼႆႉၵေႃႈႁွင်ႉမႃးၵမ်း ၵိၼ်ဝၢၼ်ၼေႃႈ။ ၵဝ်ၽိုၼ်း လုၵ်ႈလၢင်းၵမ်းသိုပ်ႇမႃးၼႃႇ။ ၵမ်းသိုပ်ႇ ယဵၼ်ၼႃႇ တေမိူဝ်းမႃးပၼ်ဝၼ်းၼၼ်ႉၵေႃႈ ႁႂ်ႈယဵၼ်ၵႂႃႇ ယဵၼ်သဵပ်းဢႃႈ။ ၸိူင်ႉၼႆဢေႃႈ။ မႃးတႆးၼႃႇ တႆးၼႃႇ မႃးတႆးၼႃႇ။ တီႈႁဵတ်းႁိူၼ်းလင်ပုၼ်ႉၼၼ်ႉ ယွၵ်းပႅတ်ႈဢႃႈ ပိူၼ်ႈၽႃႈမႃးယူႇၶၢင်ႈၼႆႉႁႃႉ။ ဢေႃႈ ၼႆႉၵေႃႈ ၸွင်ႇၵႂႃႇမိူင်းထႆးပႅတ်ႈယဝ်ႉ။ ဢေႃႈ ဢေႃႈ ႁႂ်ႈၼၼ်ႉၵေႃႈ ၸွင်ႇၵႂႃႇမိူင်းထႆးဢႃႈၼေႃႈ။ ဢေႃႈ မႃး မႃး ဢူဝ်ႇၶေႇ ဢဝ်ဝႆႉၼိူဝ်ၶဵင်ႇတႆး။ ၵေႃႈ ဝႆႉၵွၼ်ႇ။ တႄႉ ပဵၼ်လႄႈ ပဵၼ်လႄႈ လႆႈၵမ်း လႆႈဢႃႈ လႆႈၵမ်း မိူဝ်ႈယၢဝ်းဝႆႉ ၵမ်းမႂ်ႇလႆႈၼုင်ႈပၼ် ၶႃႈၼႃႇၸႃႉ။ ၼႆႉ တၢင်းၵိၼ်ၼႆႉ မီးၸေးမူတ်းၶႃႈ။ မီးမူတ်း မီးမူတ်း။ မီးၸေးမူတ်း။ မီးၸေးၼႃႇ ႁႄႇလူဝ်ႇ။ ၶဝ်ႈသွႆးမႃးမႃႉ ၼမ်ႉမၼ်း ၵႃႇလႃႇပႄႇ ၼင်ဝၢင်း ထူဝ်ႇလိူင် ထူဝ်ႇၶဵဝ်။ ႁႄႇလူဝ်ႇ ၶႃႈၼႃႇ။ လုၵ်ႈၸၢႆးၼႆႉ ဢၢႆႈလုၵ်ႈၸၢႆးမႃးလီၶႃႈ။ မႃး ၼႆႉ ၽၵ်းမိူင်းတႆးၼႆႉၼႃႇ။ ၼႆႉ ၽၵ်းမိူင်းတႆး ထူဝ်ႇၼဝ်ႈ ၽၵ်းဝၢၼ်မိူင်းတႆး။ ဢေႃႈ ၼႆႉ ၶူဝ်းၼၵ်းဢႃႈၼႆႉ။ ဢေႃႈ ၶိူင်ႈမိၼ် ၶိူင်ႈမိၼ်ဢႃႈ။ ၶိူင်ႈမိၼ် ၶိူင်ႈမိၼ် ၼႆႉ ဢဝ် ၼုင်ႈပၼ်သိူဝ်ႈတႆး လုင်းၸၢႆးၼေႃႈ။ မႃး လုင်းၸၢႆး။ ၵူၼ်းၼႃႇၶႃႈလုင်း။ ၵူၼ်းၼႃႇ ၼုင်ႈသွင်မဵဝ်းဢႃႈ တင်းသိူဝ်ႈတင်းၵူၼ်းၼႃႇ။ ၼုင်ႈဢႃႈ လုင်းၸၢႆး။ ၼုင်ႈဢႃႈ ၵမ်းဢႃႈ ၼုင်ႈသွၼ်ႉၼႃႇ မၼ်းလူဝ်ႇထွတ်ႇၼႆႉဢႃႈ။ ၼုင်ႈလႆႈၸႂ် တွင်းၼႆႉ ႁၢင်ႈလီလဝ်ႈမႃးၼႆၵႃႈ။ လႃႈ ႁေး လဝ်ႈမႃးမႅၼ်ႈလီလီ။ လႃႈ ဢဝ်မႃးတႃတိုဝ်ႉၼေႃႈ ၸဝ်ႈၶူး။ ဢမ်ႇတိုဝ်ႉၵေႃႈလႆႈ။ ပိူၼ်ႈၶေႃးၼႃႇ။ ပိူၼ်ႈတေႃႇလႄႈ။ လဝ်ႈမႃးလဵဝ်။ ႁဵတ်းဢဝ်ပူမႃး ၸဝ်ႈၶူး လႄႈ မၢၵ်ႇတွမ်ႇ ၸုတ်ႇ ႁူၺ်ႇၵၼ်လႄႈ။ ဢဝ်မႅၼ်ႈလုင်းၸၢႆးၼႆၵေႃႈ မႅၼ်ႈၼႃႇ။ ၶိုၵ်ႉၼႃႇ။ ၶေႃးၼႆႉ သႃႇထု ၸူမ်းလုင်းၼႃႇ။ ဢေႃႈ ၶႃႈ ဢေႃႈၶႃႈ။ တေႃႇပႆၶိုၼ်းလႆႈၼႃႇ။ ဝႆႈ ဝႆႈၼႃႇ။ သႃႇထု သႃႇထု။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ မိူဝ်းၼႆႉၼႃႇ မိူဝ်း ဢူဝ်ႇၶေႇ မိူဝ်း ၼမ်ၼမ်။ သႃႇထု ၸၢႆး မိူဝ်းၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၼႆႉယူႇၵၼ်သီႇၵေႃႉ ႁႃႈၵေႃႉ ပေႃႈမႄႈလုၵ်ႈၼေႃႈ ႁိူၼ်းၼႆႉၼေႃႈ။ တႄႇလႆႈၵႂႃႇႁဵတ်းၸဝ်ႈသၢင်ႇၵေႃႉဢႃႉ ၶိုၼ်းသၢမ်ၵေႃႉ ပေႃႈမႄႈလုၵ်ႈ ၶိုၼ်းသီႇၵေႃႉ။ ၼၢင်းမႄႈဢွၵ်ႇမီးလုင်ႈသီႇၵေႃႉၸႃႉ။ ဢေႃႈ မီးသီႇၵေႃႉ ၵႂႃႇႁဵၼ်းသွင်ၵေႃႉဢႃႉ။ ၵႂႃႇႁဵၼ်းသွင်ၵေႃႉ ၵေႃႉမီးပၢင်ႇလႃး။ ဢေႃႈ ၵႂႃႇႁဵတ်းသင် ပၢင်ႇလႃး ၵေႃႉယႂ်ႇၼႃႇ။ ဢေႃႈ ၵႂႃႇႁဵတ်းမႆႉ။ ဢေႃႈ မႂ်ႇသုင် ၶိုၼ်းၼွင်ႉယိင်းဢွၼ်ႇမႂ်းၼေႃႈ။ ဢေႃႈ။ ၸဝ်ႈသၢင်ႇမႃးလႄႇမႃးၼႆၼွင်ႉ။ မႃး။ မိူဝ်ႈႁဵတ်းၵျွင်းလႂ်ႁႃႉ။ ၵျွင်းလွႆၼႆႉ။ ၵျွင်းလွႆလႂ်။ ၵျွင်းယွင်ႇၶမ်း။ ဢေႃႈ ၵျွင်းယွင်ႇၶမ်း။ ဢေႃႈ မႃး ဢွၵ်ႇမႃးႁပ်ႉတႃးလႄႈ မႃး မႃးၼေႃႈ မႃး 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 မႄႈဢွၵ်ႇမႃး တွၼ်ႈလႄႈ ၸဝ်ႈၶူး တွၼ်ႈၼင်ႈၵၼ်လႄႈ။ ထႅင်ႈ ဢၼ်ပေႃး ၶူး ၶူး တွၼ်ႈၶဝ်ႈလႄႈဝႃႈ။ တွၼ်ႈၼႃႈ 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 တွၼ်ႈၼႃႈ။ ဢဝ်ၶႃႈပႆ ၶႅဝ်ႈဝႆႉၼၵ်းတႆးၵွၼ်ႇၼႃႈ ၼႆႉပေႃႈ။ ၸဝ်ႈသိူဝ် မၢင်ၼႆႉ ၸဝ်ႈသိူဝ် လပ်း ၼႆႉ ၸဝ်ႈ ဢၼ်ၼႆႉ တွၼ်ႈမႄႈဢွၵ်ႇၵၼ်လႄႈ။ ၼႆႉ ၶူဝ်းတႆးႁဝ်းၼႃႇ။ ၶူဝ်းတႆး ၼႆႉတႃႇၽႂ် ၼႆႉတႃႇမႄႈဢွၵ်ႇၼႆႉၼႃႇ ပႆႇလႆႈယဵဝ်ႈယဵဝ်ႈသိၼ်ၼႃႇ ၼႆႉတႃႇၼွင်ႉ ၼႆႉၼႃႇ တင်းသွင်ၵေႃႉပီႈၼွင်ႉၼၼ်ႉၼႃႇ မႅင်ႇသေသေ မႅင်ႇသေသေ ဢဝ်မီးသၢမ်သီႇၵေႃႉ ပေႃးမီး ၸိုဝ်ႈယဝ်ႉ ၼုင်ႈလႄႈ ၵေႃႈယင်းဢၼ်တႃႇလုင်းၸၢႆး လုင်းၸၢႆးမၼ်းယူႇဢေႃႈ။ သႃႇထု ယူႇလီၵိၼ်ဝၢၼ်ၼႃႇ။ ဢေႃႈၶႃႈ ဢူဝ်ႇၶေႇ။ မႃးဝၼ်းမူၼ်း ၺႃးပေႃႈလႃႇ ပေႃႈၵေႃႈလႆႈဢႃႈ။ ပေႃးလႆႈယူႇႁိူၼ်း။ ဢေႃႈ ၼၼ်ႉၼႃႇ။ ဢေႃႈ မႄႈဢွၵ်ႇၼႆႉ ၼွင်ၼႆႉႁၢႆၼႃႇ မႄႈဢွၵ်ႇၼႆႉ ပဵၼ်ႁၢႆၶိုၼ်ႈၶူၼ်ၼွင်ႉၼႃႇ။ မၢႆႁႃႉ။ ဢေႃႈ ပဵၼ်မၼ်းတႄႉၶႃႈ။ ဢေႃႈ ပဵၼ်ၼွင်ႉယင်းဢႃႈ။ မၢႆ။ မၢႆ။ ဢေႃႈ လႆႈမိူၼ်ၵၼ်လီလီၼေႃႈ။ ၵေႃႈမႆႈႁူႉလႄႈ။ ဢဝ်လႄႈ ၸင်ႇဢဝ်ပဵၼ်ၼႃႇ ဢဝ်လႄႈ ဢဝ်လႄႈ။ ဢဝ်လႄႈ ပဵၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႄႈဢွၵ်ႇ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်။ လႃႈ ၵူၺ်းပႆမႃးဢဝ်မွၵ်ႇ ၼႆႉၼႃႇ တေႁဵတ်းၸဝ်ႈသူၼ်မွၵ်ႇၶႃႈ။ ဢဝ်မွၵ်ႇၶဝ်လႄႈ ႁဵတ်းၸဝ်ႈတၢၼ်ႇၼၢင်းၽွင်ႈၼၼ်ႉၼႃႇ။ ၼႆႉၼၼ်ႉၼေႃႈ။ ဢေႃႈ မၼ်းၸိုဝ်ႈမွၵ်ႇၵဝ်လုမ်းလႃးမႃး မွၵ်ႇၵဝ်ႁူတ်းၼမ်ႉမၢၼ်ႈဝႃႈၼႃႇ။ ၸဝ်ႈတၢၼ်ႇၼၢင်းလုမ်းလႃး။ လႄႈၵေႃႈ တွၼ်ႈၶူဝ်းၵူၼ်းၵိၼ်းၼႆႉ ဢမ်ႇတဵမ်ထူၼ်ႈ သွင်ႁိူၼ်းၼေႃႈၶႃႈၼေႃႈ။ ၵေႃႈတေလႄႇၵႂႃႇ တေပႃးတူင်ႇၸူးၼႆႉ ၵႂႃႇတၢင်းၼႆႉၶႃႈၼေႃႈ။ တူင်ႇၸူးၶူၺ်ၸွႆး ၵႂႃႇလူၺ်ႈတူၺ်း ၵွင်းမူးၵဝ်ႇ ဢၼ်မီး ႁူဝ်ပၢၵ်ႇပၢႆၶႃႈၼႃႇ။ ပိူၼ်ႈတေမႄးၵုမ်းလုမ်းလႃးၶိုၼ်းၼႆ ၸဝ်ႈၶူးဝႃႈ တေဢွၼ်ႁဝ်းလႄႇၵႂႃႇလႄႇတူၺ်းဝၢၼ်ႈၵဝ်ႇၼႆၶႃႈၼေႃႈ။ ၵေႃႈ ႁဝ်းၵႂႃႇတူၺ်းၸွမ်းၵၼ် ၵမ်းၵႂႃႇတူၺ်းၸွမ်းၵၼ်ၶႃႈ။ ၵႂႃႇၼႆႉၶႃႈ ဢမ်ႇပေႃးၵႆဢႃႈ ဝၢၼ်ႈတူင်ႇၸူးၶူၺ်ၸွႆး ဢၼ်ၶူးမူးယၢမ်ႈယူႇပဵၼ်ဝဵင်းမိူင်းပၼ်ႇၶႃႈၼေႃႈ။ ၵႂႃႇၼႆႉၶႃႈ ၵႂႃႇၼႆႉ ၵႂႃႇမွၵ်ႈၵိုင်ႇၸူဝ်ႈမူင်းၶႃႈ ဢမ်ႇၵႆၵဝ်ႇၶႃႈ။ ၶႃႈ ၵမ်းၵႆႉၺႃးၵၼ်ၼႃႈပုၼ်ႉၶႃႈၼေႃႈ။ သႃႇထု သႃႇထုၶႃႈ။ ၼႆႉတႄႉ တၢင်းၵႂႃႇၶူၺ်ၸွႆးၼႆႉ တၢင်းၶဝ်ႈတူင်ႇၸူးၶႃႈၼႆႉ ၵေႃႈလုၵ်ႉဝဵင်းမႃးတၢင်းပုၼ်ႉၶႃႈၼေႃႈ။ လုၵ်ႉဝဵင်းမႃးပုၼ်ႉၼႆႉၵေႃႈ မႃးၵူၺ်ႈၶဝ်ႈၵၼ်ၼႆႉၶႃႈ။ မႃးလႄႇၶဝ်ႈၵၼ်ၼႆႉၼေႃႈ။ ဢေႃႈ ၶႃႈ ယွၵ်ႇၵႅမ်ႇလၢမ်းလႄႈ ဢေႃႈ ၼႆႉၶႃႈ ၵျွင်းတၢင်းၶဝ်ႈဝၢၼ်ႈတူင်ႇၸူး ၼႆႉၵႄႈတႄႉ မီးတူႈပႃႇမိူင်းထႆးမႃးယူႇဝႆႉပႃးၼႃႇ။ တူႈပီႈၵေႃႈမီးၼႆႉ တူႈပီႈ။ မီးႁႃႉ။ တူႈပီႈ။ ဢေႃႈ တူႈပီႈ။ ဢေႃႈ ၼႆႉႁႃႉ တူႈပီႈ။ မႃးသူင်ႇဢႃႈ။ ၸဝ်ႈပီႈ ဢမ်ႇလႆႈဝႃႈ ၵၢၼ်ထိူၼ်ႇၵၢၼ်ပႃႇ တၢင်းၶဝ်ၼႆႉလႄႈ မၼ်းဢၢၼ်းလႆႈမိူဝ်ႈမဵဝ်းဢေႃႈ။ တီႈဢေႇသုၼ်းဝႃႈ ဝႆႉမႆႉသၵ်းၼႃႇ။ လႆႈယွၼ်းၶူဝ်းလၢႆး ဢဝ်တႃႇမိူဝ်းလႄႈ လႆႈယွၼ်းၶူဝ်းလၢႆး ဝႆႉမႆႉသၵ်း ဝႆႉၵေႃႈ ပေႃးမၢၼ်ႈမႃးဢဝ်လႆႈ ဢမ်ႇလႆႈယွၼ်း။ ပေႃးတႆးဢဝ်လႆႈ လႆႈယွၼ်းၼႃႇ တေႁဵတ်းဢႃႈ ၶဝ်တီႉဝႆႉမူတ်းဢႃႈ သဵင် ၵမ်းၵႂၢမ်းၼႆႉ မႃးပွႆႇထႅင်ႈ။ ဢေႃႈ ၼၼ်ႉမီးတၢင်းၼၼ်ႉ ၼၼ်ႉမီးၵျွင်း ၵျွင်းၵဝ်ႇ ၵျွင်းႁၢမ်းၶႃႈၼေႃႈ မီးယူႇလင်ၼႆႉၶႃႈ ႁႂ်ႈၶဝ်ႈၵႂႃႇတူၺ်း။ မိူဝ်ႈၵွၼ်ႇၼႆႉ ဝၢၼ်ႈၵိုတ်းၼေႃႈ ၼႆႉ ဝၢၼ်ႈၼႆႉ ၼေႃႈ ဝၢၼ်ႈၵိုတ်းၸၢႆးမူး။ ဢဝ်လႄႈ ၶၢဝ်ႇမၼ်း တႄႉဝႃႈ လုၵ်ႉမိူင်းထႆးမႃးယူႇၼႆၶႃႈဝႃႈ။ မိူင်းၽၢၵ်ႈဢီႇသၢၼ်ၶႃႈယဝ်ႉ ထၢင်ႇတႄႉ။ ၵမ်းၵႂႃႇၸၢမ်းလႄႈ ၵႂၢမ်းထႆးၶႃႈ ဢိတ်းၼွင်ႉတေပီႇ แหวง แสวง แสวง อ๋อ ชื่อแสวง ครับ อยู่ อ๋อ แสวง อ๋อ อยู่จังหวัดไหน จังหวัดบึงกาฬ บึงกาฬ โอ้ มาไกลมากเลย หลวงพี่พูดไทยใหญ่ได้บ้างไหม ได้นิดนึง ได้นิดนึงเนาะ อ๋อ เก่งมากครับ ဢွၼ်ၵၼ်မႃး မွၵ်ႈ ႁူၵ်းပႃး ၸဵတ်းပႃး ႁမ်ႉပႃး ပူႇၵျွင်းၵွင်ႈ မႃးၵေႃႈမႃးလၢႆၼေႃႈ ႁဝ်းၵေႃႈမႃးၸွႆႈထႅမ်ပႃး ပီႈၼွင်ႉၵိၼ်တဵမ်သူၼ်ႁဝ်းႁႄႉ သွင်ႁိူၼ်းၼႆႉ ဢၼ်တီႈဝၢၼ်ႈၼွင်လူမ်ၶႃႈ ၼႂ်းၶူဝ်ၼမ်ႉၶိုၵ်ႉၼႃႇ ဢူဝ်ႈ ဝႃႈမၼ်းလႆႈၵတ်းႁူဝ် လႆႈၼမ်ႉၵိၼ်လႆႈယူႇၶူး ၸဵပ်းမိုဝ်းဝႆႉၼေႃႈ။ ဢဝ်လႃႈ ၶဝ်ႈမႃးလိုၵ်ႉဝႆႉၵွၼ်ႇၼႆၼေႃႈ။ ၵတ်းႁူဝ်ၼၼ်ႉၼႃႇၼေႃႈ။ ဢေႃႈ ၸိုဝ်ႈဝႃႈ ၶၢမ်ႈၶူဝ်မႃးၵေႃႈ ၵတ်းႁူဝ်။ ၼႆႉ မွၵ်ႇယၢင်ႇၼႆၼေႃႈ။ ငႃး ငႃး။ ဢေႃႈ ငႃး။ တူၼ်ႈငႃးသုင်မွၵ်ႇၼႆႉ ငႃးလႆႈၼေႃႈ။ တေၼေႃႈ ငႃးၶိုင်ႈၼႃႇၼႃႇ။ ဢၢပ်ႇၶႅမ်ႉၼေႃႈ ပႃႇမႆႉၼႆႉ။ ၵႃႈလီၵႅဝ်ႈဝႃႈ။ ဢလူဝ်း မၼ်းၸဝ်ႈယူႇလိုၵ်ႉဝႆႉၵွၼ်ႇၼေႃႈ ၸဝ်ႈၶူးၼေႃႈ။ ဢေႃႈ ႁႃး ၼၼ်ႉၵေႃႈ ၸဝ်ႈ မိူဝ်ႈၵေႃႉလဵၵ်ႉ ၸဝ်ႈမႃးယူႇၵႃႈၼႆႈၵႃႈၼႃႇၸဝ်ႈ။ တီႈယူႇၸဝ်ႈၼႆႉ မိူဝ်ႈၵေႃႉလဵၵ်ႉ ၸဝ်ႈဢမ်ႇလႆႈယူႇဝၢၼ်ႈၼႆႉဢႃႈ။ ယူႇထိုင်လၢႆၶူပ်ႇ 8 ၶူပ်ႇ မႃးၼမ်ႉၸွႆႈၶဝ်ႈဝဵင်းၼႆႉ။ 12 ဢေႃႈ 14။ မၢၼ်ႈလိုပ်ႈၼေႃႈ ၸဝ်ႈၼႆႉၵေႃႈ။ ဢမ်ႇလိုပ်ႈၼေႃႈ။ ဢေႃႈ ၵမ်ႈၼမ် မၢၼ်ႈလိုပ်ႈတိၵ်းတိၵ်းၼႆႉ ၸဝ်ႈၶူးၶႂ်ႈၵၢမ်ႇလီ မၢၼ်ႈလိုပ်ႈ။ ၸဝ်ႈၼႆႉမီး ပေႃးမၢၼ်ႈလိုပ်ႈၼႆႉ မီးၽုင်းၼႅမ်လဵၵ်ႉၼႆ ၸဝ်ႈၼႆႉ။ ဢူဝ်ႈ ၼၼ်ႉ ပေႃးၵိၼ်ၼမ်ႉမႃးလႆႈ ၵၢမ်ႇမႃးလႆႈ မိူဝ်ႈၼႆႉလႄႈ။ မိူဝ်ႈႁဝ်းမႃးၵမ်းဝၼ်း လႆႈဢေႃႈ။ ၶၢမ်ႈလႆႈၼေႃႈ။ ၼႆႉ မႆႉမွင်း။ ဢူဝ်ႈ။ ၶိုၼ်ႈၵႂႃႇ ပႆၶိုၼ်ႈမႆႉလႄႈ။ မီးၸဝ်ႈပီႈၶိုၼ်ႈလႆႈ မၼ်းၸွမ်းႁဝ်းၼႃႇ။ ၼႅမ်ႈႁဵပ်းယၢင်ႇၼႆႉ ၵဵပ်းပိူဝ်ႈ မၼ်းၸဝ်ႈလုၵ်ႉလႆႈမႃးယူႇဢႃႈၸဝ်ႈ တူႈပႃႇၼႆႉ။ ဢေႃႈ တၢင်းလႂ် မိူင်းထႆး ဢီႇသၢၼ် ဢီႇသၢၼ်ၼေႃႈ။ ဝႃႇမၼ်းၸဝ်ႈလၢႆလၢႆဝႃႇ သပၢႆးၼေႃႈ။ ၸိုဝ်ႈတႆးမႃးႁိုဝ်။ ဢေႃႈ မီးၸိုဝ်ႈထႆးၵႃႈ။ တူႈယင်။ ဢေႃႈ ၼႆႉၼႃႇ ၵမ်းၵႆႉၵေႃႈ တွင်ႈထၢမ်တူၺ်း။ ဢၼ်ၼၼ်ႉၼႆႉ ၶၢမ်ႈၶဝ်ႈမႆႉ ပွင်ႇၼႆႉ ၸဝ်ႈၶူးဝႃႈ။ မႆႉဝႃႈ။ မႆႉၵေႃႈ ၸႂ်ႈဢေႃႈ။ မိူဝ်ႈၵွၼ်ႇၼႆႉ မိူဝ်ႈၸဝ်ႈၵေႃႉလဵၵ်ႉၼႆႉ ႁူဝ်ႁိူၼ်းမီးမႃးၵႃႈႁိုဝ်ၸဝ်ႈ။ 90 ပၢႆ။ မီးၸမ်ပၢၵ်ႇမႃးၼေႃႈ။ မိူဝ်ႈပီလႂ်။ ႁွင်ႉၸႂ် 990။ 90 ၼေႃႈ။ ပၢႆ 5 ၼႆႉ။ ႁၢမ်းႁၢမ်း မိူဝ်ႈပီလႂ်။ 97။ 97 ၼေႃႈ။ ပၢၼ်ၶုၼ်သႃႇ။ လႄႈ ဝၢႆးသုင်သႃႇၶျၢတ်ႈၶိူင်ႈ ဢေႃႈ ဝၢႆးသုင်သႃႇၶျၢတ်ႈၶိူင်ႈ ဢဝ်ပိူၼ်ႈၵေႃႈလိုမ်းဢႃႈ။ ပီ 1996။ ဢေႃႈ ပီငရၢႆးလူင်။ ၼႆႉ တွၼ်ႈတႃႇထီႇလႄႈ ၵူႈဝႃႈ မၼ်းၸပ်းဝႆႉ မၼ်းတၢႆ။ ၼႆႉၼႃႇ ဝႃႈလႄႈၼႃႇ ၸဵမ်။ ဢေႃႈ ၵႆၶႃႈလူး။ မၼ်းမႃးယူႇဝႆႉ။ မီးၽႃႇယႃႇ။ ၼေႃႈ။ တႄႉတႄႉ မီးႁႄႉလင်ၼႆႉ ႁိူၼ်းၵူၼ်းၼႆႉၸဝ်ႈ။ မီးဢႃႈ။ မၼ်းၸၢမ်းဢဝ်ၵႃႈလႂ်သုင် ဢၼ်ၼႆႉမႃးယူႇၵေႃႉလဵဝ်ၼႆႉ။ မၼ်းၵေႃႈတုင်းၸၢမ်းပိူၼ်ႈမႃးႁဵတ်း ႁဵတ်းႁႆႈႁဵတ်းသူၼ်ၼၼ်ႉၼႃႇ။ ဢေႃႈ။ ၼႆႉမႃးႁႃမႆႈ တေဢမ်ႇလႆႈယိုတ်းဢဝ်သတ်းသိမ်းႁွမ်းတူဝ်ၼႆႉၼႆၵေႃႈ ၵူဝ်ၸဝ်ႈလူပ်ႉပႅတ်ႈ။ ၸိူဝ်းၼႆႉလီပဵၼ်ၼၼ်ႉၼႃႇ။ တေဢမ်ႇလႆႈယိုဝ်းတူဝ်သတ်းၼႆၶႃႈၼႃႇ။ ၵျၢမ်းၼႃႇၶႃႈ။ ဝၼ်းၼႆႉၶႃႈ ၵျွင်းၵဝ်ႇၵျွင်းႁၢမ်းတႄႉတႄႉႁႃႉၼႃႇ။ တေႃႇမႃးထိုင်လႆႈႁႃႉၼႆ ဝႃႈမီးၸဝ်ႈပိုၼ်ႉတီႈငွတ်ႈဢဝ်ႁႃႉၼေႃႈ မႃးၶၢမ်ႈမႃးလႆႈ ယဝ်ႉဢေႃႈ။ ၵျွင်းၵေႃႈပဵၼ်ၵျွင်းၵဝ်ႇ တေမွၵ်ႈလၢႆပၢၵ်ႇပီယဝ်ႉၼႆ ၶူးၵျွင်းၼႃႇ။ 138 ယဝ်ႉၼေႃႈ။ မီးၶူးမႂ်ႇၼႃႇ။ ဢေႃႈ မီးပိုၼ်းမၼ်းၼေႃႈ။ ဢေႃႈ ၼႂ်းၵျွင်းၵဝ်ႇၵဝ်ႇၵမ်းၼၼ်ႉၼႃႇ။ สวัสดีครับพระคุณท่าน สบายดีไหมครับ สบายดีนะครับ อ๋อ มาเที่ยวหาครับ ท่านสบายดีเนาะ หลวงพี่มีชื่อภาษาไทยไหมครับ ไม่มี มีเนาะ จื่อว่าคือเจ้า แสวง จื่อไทยเจ้าว่า แสวง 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 ตะแหวง อ๋อ ชื่อตะแหวง อยู่ อ๋อ แสวง อยู่จังหวัดไหน จังหวัด บึงกาฬ บึงกาฬ โอ้ มาไกลมากเลย หลวงพี่พูดไทยใหญ่ได้บ้างไหม ได้นิดนึง ได้นิดนึงเนาะ อ๋อ เก่งมากครับ หลวงพี่มาอยู่รัฐฉานนานยัง มาได้หวาน อ๋อ ได้พรรษาหนึ่ง แต่ก่อนเคยอยู่ที่ไหนครับ ก็ไม่ได้อยู่ ไม่อยู่ก็ มานี่เลย ขอบคุณมากท่าน ผมพอดีมาเที่ยว มาแจกของผู้ยากไร้ที่หมู่บ้านเนี่ย หนองหล่มนี่ไง อ๋อ แล้วก็แวะมาเที่ยวหาท่านด้วย ท่านขาดเหลืออะไรไหมครับ เดี๋ยวผมเวลาว่างผมจะมา ถ้าขาดเหลืออะไรบอกผมได้หลวงพระคุณท่าน โอ้ สุดยอดเลย โอ้ ห้องท่านสวยงามมาก นี่แหละครับ พระนักปฏิบัติอย่างแท้จริงครับผม นี่ครับ โอ้ สาธุครับ หลวงพี่น่าจะพรรษาเยอะกว่าผม เดี๋ยวให้พรรษาเยอะๆ มานั่งแล้วกัน ครับผม พาเพื่อนมาเที่ยวด้วย ยุงเยอะไหมพระคุณท่าน โอ้ เยอะอยู่ เยอะอยู่เนาะ ร้อนไหมครับกลางวัน ก็ เดี๋ยวนี้ก็บ่พอ อ๋อ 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 แค่นี้ท่านเนาะ อ๋อ ว่าฝนมาแล้วเนาะ เจ้าครู เผอก็เอามาลองซ้อมมาให้ก่อน ตุ้งซ้อมมาเนี่ยจ้ะ กว่าตุ้งน่ะ กว่าตุ้งเนาะ ในวานเนาะ อ๋อ กว่าตุ้งในวาน อ๋อ ครับ หมู่บ้านไหน เดินไปไกลไหม ไปทางนี้ อ๋อ ไปทางนี้ เดินไปทางนี้เนาะ ลงทุ่งไป อ๋อ อ๋อ แล้วหมู่บ้านอะไรที่ท่านไปอ่ะ ห้วยจอย อ๋อ ห้วยจอยเนาะ มีคนอยู่ประมาณกี่หลังคาเรือนครับ อยู่ไปเยอะ 10 ปลาย อ๋อ อ๋อ คนในเมืองมาอยู่มาทำสวนมั้ง ก็คนเขาเคยอยู่กันนี่แหละ เขากว่าในเมืองแล้วเขาขึ้นมาเฮ็ดสวน อ๋อ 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 เถียงนาเขาเนี่ย อ๋อ ท่านกลางคืนมีอะไรแปลกๆ ไหมครับ ท่านอยู่คนเดียวแบบนี้ ไม่มีอะไร ไม่มีเนาะ ถ้าแผ่เมตตาให้ก็ไม่น่ามีอะไรละ ไม่มีอะไร แผ่บุญกุศลให้เนาะ เอามาฮะ เอามากูป้า เจ้าครูอะ เฮาข่าวมาฮะ แม่นฮะ เจ้าครูโดนั่นฮะ เจ้าครูไปซุงเขาละ อ๋อ มา อะไรกัน ก็เหมือนมาเหลคั่วนั้น อ๋อ เอาเหลไตก็ ใครเหลเหนือจ้องขึ้นไหนอะครู มันผุ มันผุหมดแล้วติ มันก็ขึ้นได้อยู่ ขึ้นมาทาง อ๋อ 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 ครับผม แต่คนที่ปีขึ้นได้ อ๋อ คนอ้วนขึ้นไม่ได้เนาะ มีอยู่คนเดียวละ มีองค์เดียว คนผอมๆขึ้นได้ อย่างผมเนี่ย ขึ้นได้ อ๋อ หมายความว่าผมยังไม่อ้วนมากถ้างั้น ดำๆ ครับผม อ๋อ ไฟแสงแดด หลวงพี่มีส่วนตัวไหมครับ แบบนี้ มีอันนี้อันเดียวเลยครับ อ๋อ ยังไงเดี๋ยวว่างๆ ผมซื้อมาถวายท่านแล้วกัน อ๋อ อ๋อ นี่ครับ ไฟแสงแดดอันนี้ฮะเนี่ย มันต้องมีอันนี้อันเดียว เอ้ย เขาวันนี้ เนี่ยมันแข็งไว้ทานนะ เพราะมันแข็งมันไปมาก มันเด็ดแรงแห้งเลย ซื้อว่า ซื้อว่า ซื้อว่าครู แข็งไว้อะว่า แต่ว่าขนาดเสาก็ตึกใจไหม้เยอะๆ นะ ลีเฮ็ดแม่งดีๆ ตะกาเขาก็ มันมาลุมลาจ้องผันเฮา ในกุฏิท่านไม่มีใช่ไหม ไฟแสงแดด ไม่มี โซลาร์เซลล์ ไม่ได้ใช้ อ๋อเหรอ ไม่ ถ้าซื้อถวายมาท่านรับไหมครับ ถ้ามา ก็รับอยู่ แต่ว่าถ้าประเภทขึ้นเมืองไทยแล้วมันก็จะเก็บยากนะ อ๋อ ไม่หรอก มันเป็นไฟฉายด้วย อ๋อ แล้วก็สามารถเอาวางไว้แสงแดดเข้า แล้วพาไปไหนได้ เป็นไฟฉายด้วย เดี๋ยวยังพูดไง แบบนี้เหรอ ครับ ครับ แบบถือได้ครับ อ๋อ เดี๋ยวผมซื้อมาถวายท่านแล้วกันนะ ครับผม เดี๋ยวไปเที่ยวข้างบนวัดกันท่าน ครับผม ครับผม မႃးဢွၼ်ႁဝ်းလႄႇတၢင်းၼိူဝ်ၸဝ်ႈၶူး ၶိုၼ်းၼႃႈၸဝ်ႈၽိုတ်ႉထီႉဢွင်ႇ ၸဝ်ႈဢွၼ်ႁဝ်းလႄႇ ႁႂ်ႈၵႂႃႇၶိုၼ်းၼႃႈၵူၺ်း ၸဝ်ႈဢမ်ႇလၢတ်ႈႁဝ်းယဝ်ႉလေႃႈ။ တေလႆႈမီးၵူၼ်းလၢတ်ႈၵူၼ်းပွင်ႇလေႃႈ။ ၼႆႉၼႃႇ ၶႃႈလႆႈၶႃႈ တွင်ႈထၢမ်မၼ်းၸဝ်ႈမႃးၼႃႇ။ တၢင်းၼၼ်ႉၸွင်ႇၶိုၼ်ႈလႆႈၼေႃႈ။ လႆႈဝႃႈ ဢဝ်ၶိုၼ်ႈပွတ်းၼႆႉဝႃႈ ယႃႇၶိုၼ်ႈတင်းသွင်ၶႃဢဝ်ၼႆႉ ပႃးၼႆႉၶိုၼ်ႈၶႃလဵဝ်ဝႆႉ။ ၵမ်ႁၢႆႉၵွၼ်ႇၼေႃႈ။ ဢေႃႈ။ ဢူဝ်ႈ ပိူၼ်ႈမီးၵႆၼႆ ႁဝ်းလွင်ႈၼႆႉ ႁဝ်းဢမ်ႇလႆႈ ၶႃႈဢမ်ႇလႆႈဢႃႈ လႆႈယူႇ ဢၢႆႈၼွင်ႉမႃးၵႂႃႇတူၺ်းဢႃႈ ပႂ်ႉပိူၼ်ႈၵႂႃႇႁႃလူးၼႃႇ လႆႈၼႃႇ ဢူဝ်ႈ ဢေးသေႇ ၼၼ်ႉၼႃႇ 90 လႆႈဢႃႈ ၵႂႃႇ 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 တၢင်းၶႃႈလႄႈ ၵႂႃႇ မၼ်းလႆႈၶႃႈ ၵႂႃႇထၢႆႇၶိုၼ်းမႃးၼႃႇ ၵႂႃႇ ၼႆႉ ႁၼ်မႆႈ မီးၵူၼ်းပႆထၢႆႇၸဝ်ႈၼၼ်ႉ မႆႈၶႃႈ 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 ၼႃႇ လႆႈလႄႈ ၵႂႃႇ ၵႂႃႇ ၸွမ်းၶဝ် ၸဝ်ႈဢမ်ႇႁတ်းဢႃႈ သႃႇ ႁိ ၵူၵ်းၵူၵ်း ဝႃႈ တႃၼႃႈၼၢင်းသွၼ်း မီးတႃၼႃႈႁႃႉ မီးတီႈၸိူဝ်းၼႆႉ သၢမ်တီႈၼၢင်းသွၼ်း ၼၢင်းသွၼ်းၼႆႉ ၼၢင်းသွၼ်းႁႃႉ တႃၼႃႈၼႆႉ တိတ်းၶိုၼ်ႈဝႆႉၶႃႈၼေႃႈ။ ၵႃႈ ၼႆႉမၼ်းၼႆႉ မႃးလႄႇလူးၼႃႇ။ ၼႆႉ ပွင်ၼႃႈသုတ်းယဝ်ႉၼႃႇ။ တႄႉၶုၼ်ၼၼ်ႉတႃႉ သဝ်ၵျွင်းၼႆႉ မီးလၢႆပၢၵ်ႇၶႃႈၼႃႇ။ မီးဢႃႈ ၼပ်ႉဝႃႈ ပၢတ်ႈၼႆႉၵေႃႈ 628 ၼေႃႈ။ မိူဝ်ႈၽုၵ်ႈ လူဝ်ႇလူင်းၶလိပ်ႉဢဝ်ၼႃႇ ၸမ်ဝၼ်းထီႉ 15 လူး။ 628 ၶႃႈဝႃႈ။ တၵႃႇ သဝ်ၵျွင်းဢႃႈၼႃႇ ဢမ်ႇၸႂ်ႈယင်ၵေႃႈ ၵူၺ်း ႁဝ်းမၢႆထိုင်သဝ်ၵျွင်း 628။ ဢေႃႈ ႁႂ်ႈၼၼ်ၵႃႈ။ ဢေႃႈ ပဵၼ် 628 ၼေႃႈ။ ဢဝ်ၸဝ်ႈဝႃႈ ယႃႇပေလဵၼ်ႈၼမ်ၶႃႈဝႃႈ ဢုၼ်ႇၸၢင်ႈၶႃႈဝႃႈ။ ဢဝ် 682 ၵေႃႈလႆႈၶႃႈဝႃႈ။ ၵဵင်ႇဢၼ်ၼၼ်ႉၼႃႇ။ ဢေႃႈ ၼႆႉ တီႈၽၢႆႇသၢင်းၵျၢၼ်ႇမၼ်းၸဝ်ႈၼၼ်ႉၼေႃႈ။ ပႆတီႈပႆၵမ်ႇမထၢၼ်း ပေႃးလိူမ်ႈတိုၵ်ႉတိူင်ႇႁႃႉၼႃႇ မၼ်းၸဝ်ႈ ပဵၼ်ၽြႃးၼၵ်ႉပတိပတ်ႉ တူႉပႃႇၶၼၢၼ်ႇထႄႉ ဢၼ်ဝႃႈယဝ်ႉၼေႃႈ။ ပေႃးလိူမ်ႈတိုၵ်ႉတိူင်ႇႁႃႉ။ ဢေႃႈ ၶႃႈၼႆႉ လုၵ်ႉၼႂ်းဝဵင်းမႃးၵေႃႈ မွၵ်ႈၶႂၢႆးၼၢႆၶႃႈၼေႃႈ မွၵ်ႈၵိုင်ႇၸူဝ်ႈမူင်း။ သင်ဝႃႈတၵႃႇၶဝ်ၶႂ်ႈမႃးလူႇမႃးတၢၼ်းမၼ်းၸဝ်ႈၵေႃႈလႆႈယူႇၶႃႈ။ ၸဝ်ႈၵေႃႈယူႇၵေႃႉလဵဝ် ယူႇပႃးလဵဝ်ၶႃႈ။ မႃးၵႆႉၵေႃႈလႆႈလၢတ်ႈတေႃႇၵၼ်ၵွၼ်ႇၼေႃႈ။ ၶဝ်ႁဵၼ်းၵၼ်ၼၼ်ႉၼႃႇ ႁဵၼ်းၽႃႇသႃႇတႆးၼၼ်ႉၼႃႇ။ ဢေႃႈ။ မီးၵေႃႈ။ မီးဢေႃႈ။ မီးၼေႃႈ။ တီႈပဵၼ်ၽၢႆႇထႆးဝႃႈ။ ဢူဝ်ႈ ႁူႉၼႃႇ ၶႃႈတေၶႂ်ႈႁူႉတူဝ်လိၵ်ႈဢၼ်ၶွင်ႁဝ်း ၶွင်တႆးယႂ်ႇႁဝ်းၼၼ်ႉၼႃႇ။ ဢေႃႈ မီးၵႃႈ။ မၼ်းမီးၶၢႆၼႃႇၼေႃႈ ၶႂ်ႈႁဵၼ်းၼၼ်ႉၼႃႇ။ ဢေႃႈ။ ၶႂ်ႈႁဵၼ်းၼၼ်ႉ ၼႃႇ။ မီးလိၵ်ႈတႆးယႂ်ႇဢႃႈ။ မီးဢႃႈ။ မီးၼေႃႈ။ ဢၼ်ႁဝ်းႁဵတ်းမႃးမီးယူႇလူး။ ဢေႃႈ။ ၵူၺ်းတွင်းပိူၼ်ႈၶၢႆၼႆႉ ဢမ်ႇႁူႉၼႃႇ တႄႉဝႃႈၼႃႇ ဢဝ်ပိူၼ်ႈႁဵတ်းၶၢႆ။ ဢဝ်ႁဵတ်းၶၢႆယူႇၼေႃႈ။ ဢေႃႈ။ ဢူဝ်ႇၶေႇ ၶႂ်ႈလႆႈမဵဝ်းၼၼ်ႉ ဢဝ်မႃးႁဵၼ်း။ ဢေႃႈ ႁႂ်ႈမႃးႁဵၼ်း။ ၶႂ်ႈလႆႈၽႃႇသႃႇ ၶႂ်ႈလႆႈတႅမ်ႈလႆႈဢၢၼ်ႇ။ ၸဝ်ႈၶူးၶႂ်ႈလႆႈယၢင်ႇၵေႃႈ ၵႂၢမ်းယၢတ်ႇၼမ်ႉ ၶူးဝႃးပုၼ်ႇၸုမ်ႉၼႆႉ တႅမ်ႈလိၵ်ႈထႆးမႃးၼႆႉ။ ဢိူဝ်ႈ တႅမ်ႈယဝ်ႉလႄႈ။ ယဝ်ႉၼႄႇ။ တႅမ်ႈယဝ်ႉ။ ဢေႃႈ ၶႃႈ။ လႆႈယဝ်ႉ။ ဢဝ်လႆႈယဝ်ႉၼေႃႈ။ ၽႂ်ႁဵတ်းဝႆႉပၼ်ႁႃႉ။ ဢဝ်ၸဝ်ႈသြႃႇမၼ်းမႃး ဝၼ်းၼၼ်ႉၼႃႇ ဢၢႆႈၸၢၼ်ႇၽၵ်း ဢၢႆႈၸၢၼ်ႇၽၵ်း။ ဢၢႆႈၸၢၼ်ႇၽၵ်း။ ဢေႃႈ ဢေႃႈ ဢေႃႈ။ မၼ်းမႃးတႅမ်ႈပၼ် မၼ်းမေႃ။ ဢေႃႈ မၼ်းမေႃၵႃႈ။ ဢေႃႈ။ မၼ်းမေႃတင်းသွင်။ မၼ်းမႃးယူႇႁိုင် မၼ်းမေႃ။ မၼ်းမႃးယူႇလၢႆပီလႄႈ ပဵၼ် 20 ပီ။ ပႆပႆမႃးမႃး။ ၼႆႉပဵၼ်သွင်ၽႆး တီႈႁဵတ်းၵိၼ် တီႈႁဵတ်းသုင်းၶႃႈၼေႃႈ၊ တီႈႁဵတ်းၵိၼ် တီႈႁဵတ်းသုင်းမၼ်းၸဝ်ႈ သွင်ၽႆး လဵပ်ႈလွႆးဢႃႈ။ မၼ်းၸဝ်ႈၼႆႉ သႃႇဢၢတ်ႇသဢၢၼ်ႇ ပဵၼ်ၵူၼ်းမူတ်းသႂ်ၶႃႈၼႆႉၼေႃႈ၊ ပဵၼ်ၶုၼ်ၸဝ်ႈမူတ်းသႂ်။ ပႃးၼိုင်ႈၵေႃႈၶႃႈၼႆႉ။ သုၶိၼ်းတႄႉ ၶႅမ်ႉဢေႃႈ ဝိဝ်းဝၢႆႇသင်တႄႉ ယူႇဝႃႈမီးတူၼ်ႈမႆႉၼႄႇ ပဵၼ်ၵျွင်းၵဝ်ႇ။ ဢေႃႈၶႃႈ ၼႆႉၵွင်းမူးၵဝ်ႇၼေႃႈ ပၢၵ်ႇပီပၢႆဢၼ်ၼႆႉၼႃႇ ၵွင်းမူးတူင်ႇၸူးၼႆႉၶဝ် တေမႃးၵုင်းလုမ်းလႃးၶိုၼ်းၼူၵ်ႉၶႃႈၼႃႇ ၵူၺ်းဢမ်ႇႁူႉတေပဵၼ်ပွင်ပဵၼ်မိူဝ်ႈလႂ်ၼႆၶႃႈ။ ၵေႃႈၶႂ်ႈသွပ်ႇထၢမ်တူၺ်းၸဝ်ႈၶူးၶႃႈၼေႃႈ ဝႃႈတေမႃး တေပွင်ပဵၼ်မႃးၵုမ်းလုမ်းလႃးမိူဝ်ႈလႂ်ၼႆ ၵေႃႈၶႂ်ႈထၢမ်တူၺ်းၸဝ်ႈၶူး ဢၼ်တီႈယၢမ်ႈယူႇ ၸဵမ်မိူဝ်ႈၵေႃႉလဵၵ်ႉၶႃႈၼေႃႈ မၼ်းၸဝ်ႈယၢမ်ႈယူႇဝၢၼ်ႈၼႆႉ တေႃႇပေႃးႁၢမ်းၵႂႃႇၼႃႇၶႃႈၼေႃႈ။ ဢဝ်ၶႃႈၼႆႉ ပီၶူးမၼ်းၶႃႈ ၶူးမၼ်းဝႃႈ ႁဵတ်းမိူဝ်ႈပီလႂ်ၼႆ မီးငဝ်းၶႃႈ ဢမ်ႇႁၼ်ႁႂ်ႈယူႇ။ ဢူဝ်ႈ ဢမ်ႇႁၼ်လီၶႃႈလူး ယွၼ်ႉဝႃႈ တႅတ်ႇထွင်ႇပႃးႁႄႉ။ ဢေႃႈၶႃႈ ၼႆႉၶႃႈ ၽြႃး သႃႇထု သႃႇထုၶႃႈ။ ၵုမ်းလုမ်းလႃးၼႆႉ ၸဝ်ႈၶူးဝူၼ်ႉဝႆႉ တေမွၵ်ႈမိူဝ်ႈလႂ်ၶႃႈၼႆႉ။ ဢဝ် မွၵ်ႈၶဝ်ႈၵတ်းၼႆႉၵေႃႈ ၶဝ်ႈၵတ်းၼႆႉၶႃႈၼေႃႈ။ ၸဝ်ႈတႃႇၼၢင်းမီးဝႆႉၵေႃႈဝႃႈ မႂ်းမီးဢၼ်ၼႆႉ။ မီးဝႆႉ ဢီႈဝတ်ႉ ဝတ်ႉၶဝ်ဝႃႈ ၵႆႇၵႂၢမ်းၼၼ်ႉၼႃႇၼေႃႈ။ ဢေႃႈ ၼႆႉ ပေႃးၸူးၵၼ်ႁၢင်ႈၵၼ်ၼႆတႄႉၵေႃႈ မၼ်းၵေႃႈတေပဵၼ်ၼႆၵေႃႈၼႃႇ။ ဢေႃႈ ဢေႃႈ ၶႃႈ ဢေႃႈၶႃႈ။ ပေႃးဝႃႈမိူဝ်ႈတူႈၵေႃႈမီးၵႃႈၼႆႉၼႆ မၼ်းၵေႃႈဢမ်ႇယၢပ်ႇဢႃႈၼႃႇၼေႃႈ။ ဢေႃႈ ၸႂ်ႈၶႃႈ။ ၶဝ်ၼႆႉလႆႈၶဝ်ႈၵၢၼ် ၶဝ်ႈၽႃႈ ၶဝ်ႈၽူၼ်။ ဢေႃႈၶႃႈ။ ဢေႃႈၶႃႈ။ ၼၼ်ႉမၼ်းပဵၼ်ၵႃႈၼၼ်ႉၵူၺ်းၵေႃႈ ဢေႃႈ ဢေႃႈ တၢင်းၼိူဝ်ႁိမ်းတၢင်းၼၼ်ႉၼႆႉၼေႃႈ။ ဢေႃႈၶႃႈ။ ပေႃးဢီႈတၼ်းတီႈဢၼ်ၸိူဝ်းၼႆႉ တၢင်းပိုၼ်ႉထၢၼ်ၼႆႉ တိုၵ်ႉၶႅမ်ႉၶႃႈၼေႃႈ။ ၸဝ်ႈ။ တိုၵ်ႉလီယူႇ။ ဢေႃႈၶႃႈ။ မိူဝ်ႈၵႆႈမၼ်းႁၼ်လီ ၵူၺ်းမွၵ်ႈပၢၵ်ႇလၢႆပီမူတ်းၼေႃႈ။ 138 ပီၶႃႈၼေႃႈ။ ဢေႃႈ ဢေႃႈ မၼ်းထၢႆႇၵေႃႈ မၼ်းႁၼ်လီၵူၺ်း ထၢႆႇမၼ်းၵေႃႈ လႅတ်ႇထွင်ႇ။ 1244 ၶု။ ဢေႃႈ ပီတႄႇပထမၼႃႇ။ ဢေႃႈ။ 1342 ၼႆႉ မႄႈၵုမ်းၼၼ်ႉၼႃႇ။ ဢေႃႈ ဢေႃႈ။ ပဵၼ်လုင်းႁဵင်ဝၼ်းၼႃႇ။ ဢေႃႈ လုင်းႁဵင်ဝၼ်း။ ပၢႆႁဵင်လီၼႃႇ။ ဢေႃႈ ပထမတၵႃႇ။ ဢေႃႈ ၵူၼ်းၵႃႈၼႆႉၵွၼ်ႇၼေႃႈ။ တေပဵၼ်ၵူၼ်းၵႃႈၼႆႉၵွၼ်ႇ။ ဢေႃႈ ၵူၼ်းတူင်ႇၸူးၼႆႉၵွၼ်ႇၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ၸူမ်းၶႃႈ ဢူဝ်ႇၶေႇ ဢူဝ်ႇၶေႇ။ ၼႆႉပဵၼ်ယၢင်ႇဢၼ်ၼၼ်ႉ ႁၢမ်းပဵၼ်ၼႆၵူၺ်း။ သလွပ်ႉ။ သလွပ်ႉၼေႃႈ။ ဢေႃႈ။ ၶဝ်မိူဝ်းၼႃႇ။ မိူဝ်း ဢွၵ်ႇမိူဝ်း ဝႆႉၼႃႇ ၶဝ်ၸႂ်ဝႆႉ ၶွင်ဝႆႉရုၼ်ႈၶွင်ၶဝ်ၼႆႉ ဝႆႉရုၼ်ႈ ဝႆႉရုၼ်ႈ ဢဝ်ၶႃႈ ၼႂ်းသလွပ်ႉ ၼႂ်းလႆႈႁၢမ်းမႃး တီႈလႆႈဢဝ်မႆႉၼႆႉၵေႃႈ ၵၢႆႇလႆႈၼေႃႈ ၶူးၼေႃႈ။ ၵေႃႈၶဝ်ပႅပ်ႇၶမ်ႈၼႆႉ ၶဝ်ၵေႃႈမႃးႁဵတ်းလႄႈ။ ဢဝ်ႁႂ်ႈမႃးၼေႃႈ ဢဝ်မူတ်းသႂ်ၼႃႇ။ မူတ်းသႂ်။ ဢူဝ်ႇၶေႇ။ ၶၢင်ႈၼႆႉၶႃႈ မႃးၽုၵ်ႇတီႈတူၼ်ႈမၢၵ်ႇလၢင်း။ ဢေႃႈ လၢႆတူၼ်ႈၼႃႇ။ တင်းမၢၵ်ႇမူင်ႈမၢၵ်ႇလၢင်းၼႆႉ လႆႈမွၵ်ႈ 40 ၵႂႃႇတူၼ်ႈ။ ဢေႃႈ မၢၵ်ႇမူင်ႈမၢၵ်ႇလၢင်း ၼႆႉၵေႃႈ လႆႈမိူဝ်ႈၸဝ်ႈၶူးၵေႃႉလဵင်ႉၼႆႉ တူၼ်ႈၼႃႇ။ ၸဝ်ႈမႆႉၵႅင်။ ဢေႃႈ ပိူၼ်ႈၸႂ်ႉလေႃႉဝူဝ်းၼႆႉၵေႃႈ မႃးယဝ်ႉ မႃးပၼ်ၼၼ်ႉၼႃႇ ၶုၼ်ၼေႃႈ။ ၼႆႉၼႃႇ ၼႂ်းဝၢၼ်ႈမူတ်းမူတ်းလႄႈၼႃႇ။ ဢေႃႈ ၼႆႉၼေႃႈ ၼႂ်းပႃႇမႆႉၼႆႉၼေႃႈ။ ဢေႃႈ ၸၢင်ႈမႃးထၢႆႇၶူဝ်း။